မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၶူင်းၵၢၼ်တီႈၼိုင်ႈ ပူတ်းဢွၵ်ႇၽူႈႁပ်ႉၵၢၼ် 600 ပၢႆ။ တွၼ်ႈထီႉသွင် လႄႈ ထီႉသၢမ်ၼႆႉ ပဵၼ်တီႈၵဵင်းမႂ်ႇၶႃႈၼေႃႈ။ လဝၵၶဝ် ၶဝ်ႈထတ်းၼႆၶႃႈဢေႃႈ။ တေပဵၼ်တီႈလႂ်လၢႆလၢႆၼႆ ၵမ်းမႃးႁဝ်းၶႃႈ မႃးႁပ်ႉထွမ်ႇလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၵွၼ်ႇၶႃႈၼေႃႈ။ ၶူင်းၵၢၼ်ပူတ်းဢွၵ်ႇၽူႈႁပ်ႉၵၢၼ် 600 ပၢႆၼႆၶႃႈ။ ၼႆႉၵေႃႈ ႁဵတ်းႁႂ်ႈမီးဢိုတ်းလွင်ႈတူၵ်းဢူၵ်းတူၵ်းၸႂ် ႁဵဝ်ႇၵေႃႈ ၸႂ်ဢမ်ႇလီၵၼ်ၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 10 ပီ 2025 ၼႆႉ ၶွမ်ႇပၼီႇတီႈၼိုင်ႈ ဢၼ်မီးဝႆႉယူႇတီႈမူႇထီႉ 4 ဢိူင်ႇသၼ်ပထူၼ်ႈ ၸႄႈဝဵင်းၼၶွၼ်းၸႆးသီ ၸႄႈတွၼ်ႈၼၶွၼ်းပထူမ်ၶႃႈ။ ၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ လႆႈႁွင်ႉဢဝ်ၵူၼ်းႁဵတ်းၵၢၼ်ၼႆႉ မႃးၸူႉတုမ်ၵၼ်သေၵေႃႈ ပိုၼ်ၽၢဝ်ႇဝႃႈ တေဢမ်ႇသိုပ်ႇၸၢင်ႈၵႂႃႇယဝ်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၶဝ်ၵေႃႈလၢတ်ႈဝႃႈ ၸႂ်ဢမ်ႇလီၸွမ်းလွင်ႈၼႆႉ ယဝ်ႉၵေႃႈ ယိၼ်းလီယိၼ်းၸူမ်းတီႈ ဢၼ်လႆႈႁဵတ်းၵၢၼ်ႁူမ်ႈၵၼ်မႃးသေ ၶဝ်ၼႆႉၵေႃႈ သပ်းလႅင်းၼႄ လွင်ႈၶွင်ႉၶမ် ဢၼ်လႆႈႁူပ်ႉထူပ်းၺႃးသေၵေႃႈ ထိုင်ၶၼ်ႈတီႈလႆႈပူတ်းဢွၵ်ႇၽူႈႁပ်ႉၵၢၼ် ႁဵတ်းၼႆၶႃႈဢေႃႈ။ ၶဝ်ၼႆႉၵေႃႈလၢတ်ႈဝႃႈ ၶွမ်ႇပၼီႇၼႆႉၼႆ ႁူပ်ႉထူပ်းလွင်ႈၶွင်ႉၶမ်မႃး တႄႇၸဵမ်မိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈ မႃးႁၼ်တေႃႇထိုင်မိူဝ်ႈလဵဝ်ၵေႃႈ ငဝ်းလၢႆးဢမ်ႇလီမႃးၼႆၶႃႈၼေႃႈ။ လၢႆးလႆႈလႄႈလၢႆးဢွၵ်ႇၼႆႉ မၼ်းဢမ်ႇၵိုင်ႇငၢမ်ႇၵၼ်ၼႆၶႃႈ။ ပေႃးယဝ်ႉၵေႃႈ ၵူၼ်းတီႈဢၼ်ပိူၼ်ႈသင်ႇသိုဝ်ႉၶူဝ်းၵုၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းၵေႃႈသမ်ႉလူတ်းယွမ်းလူင်း ႁဵတ်းၸိူင်ႉၼႆလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် တႃႇတေသိုပ်ႇၵႂႃႇလႆႈယဝ်ႉ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ၸင်ႇလႆႈပိုၼ်ၽၢဝ်ႇပူတ်းဢွၵ်ႇၽူႈႁပ်ႉၵၢၼ်ၼႆယဝ်ႉၼႆဢေႃႈ။ တွၼ်ႈတႃႇၵႃႈယွတ်ႇတႅၼ်းတႄႉၵေႃႈ ၵူၼ်းတီႈဢၼ်ႁဵတ်းၵၢၼ် 10 ပီၶိုၼ်ႈၼိူဝ်ၼႆႉ ၶဝ်တေပၼ်ၵႃႈယွတ်ႇတႅၼ်းမၼ်းပဵၼ်တႃႇၶၢဝ်းတၢင်း ၵႃႈၸၢင်ႈ 300 ဝၼ်းၼႆၶႃႈ။ တွၼ်ႈတႃႇၵူၼ်းတီႈဢၼ်ႁဵတ်းၵၢၼ် 25 ပီၶိုၼ်ႈၼိူဝ်သမ်ႉ တေလႆႈႁပ်ႉၵႃႈယွတ်ႇတႅၼ်းပဵၼ်ၵႃႈၸၢင်ႈ 400 ဝၼ်းၼႆ။ လိူဝ်သေၼၼ်ႉၵေႃႈ တေပၼ်ပႃးၵႃႈဢၼ်ႁဵတ်းႁႂ်ႈတူၵ်းဢူၵ်းတူၵ်းၸႂ်ထႅင်ႈ တႃႇၶၢဝ်းတၢင်း 1 လိူၼ်ပၢႆ 3 ဝၼ်းၼႆၶႃႈဢေႃႈ။ ၵမ်းၼၼ်ႉၶႃႈၼေႃႈ ဢမ်ႇဝႃႈတေပဵၼ်ၽူႈမီးပုၼ်ႈၽွၼ်းၶဝ် ၵူၼ်းႁဵတ်းၵၢၼ်ၼႆၵေႃႈ လႆႈဢုပ်ႇဢူဝ်းၵၼ် လႆႈသူင်ႇသင်ႇၵၼ်ၼႆၼႆၼေႃႈ ၵေႃႈပဵၼ်ဢၼ်သဝ်းမွင်ၶႃႈၼေႃႈ ၸႂ်ဢမ်ႇၵျေႃႇဢမ်ႇသိူဝ်းၵၼ်။ ႁဵတ်းၵၢၼ်မႃးၵေႃႈ မၢင်ၵေႃႉၼႆႉ 10 ပီ 20 ပီ 30 ပီ ၸိူဝ်းၼႆႉယဝ်ႉ ႁဵတ်းၼႆၶႃႈဢေႃႈၼေႃႈ။ ဢိင်ၼိူဝ်ၶွမ်ႇပၼီႇ ပိုၼ်ၽၢဝ်ႇပူတ်းဢွၵ်ႇၽူႈႁပ်ႉၵၢၼ်ၼႆႉ ပွၵ်ႈၵမ်းၼႆႉၶႃႈၼေႃႈ ပဵၼ်သမ်ႉဝႃႈ ၶွမ်ႇပၼီႇၼႆႉ ၶပ်းၶိုင်ႁဵတ်းၸွမ်းၼင်ႇပၵ်းပိူင်မၢႆမီႈ တမ်းဝၢင်းဝႆႉၶႃႈၼေႃႈ ယေႃႇပၼ်ၵႃႈယွတ်ႇတႅၼ်း ႁႅင်းၵၢၼ်ၼႆႉၵေႃႈ လႆႈငိုၼ်းၵွၼ်ႈၵႂႃႇ မိူၼ်ၸိူင်ႉဝႃႈ ငိုၼ်းယွတ်ႇတႅၼ်းဝႃႈသင်ဝႃႈ ၸိူဝ်းၼႆႉၼေႃႈ။ ပဵၼ်သမ်ႉဝႃႈၼႆသေတႃႉၼႆ ႁႅင်းၵၢၼ်တႄႉၵေႃႈ ယင်းတိုၵ်ႉဢွၼ်ၵၼ်တူၵ်းဢူၵ်းတူၵ်းၸႂ်လႄႈ ၸႂ်ဢမ်ႇလီၸွမ်းယူႇၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ပွင်ႇၸႂ် ၶဝ်ႈၸႂ်ၼိူဝ်ၶွမ်ႇပၼီႇယူႇၼႆ ဝႃႈႁဵတ်းၼႆၶႃႈဢေႃႈ။ ၵူၼ်းမၢင်ၵေႃႉၵေႃႈ ၶဝ်ၼႆႉၶဝ်ဢွၼ်ၵၼ်ၵႂၢင်ၼႆၶႃႈၼေႃႈ ဢမ်ႇႁူႉဝႃႈတေလႆႈႁဵတ်းၸိူင်ႉႁိုဝ် ဢမ်ႇႁူႉဝႃႈတေလႆႈၵႂႃႇတႄႇႁဵတ်းၵၢၼ်တီႈမႂ်ႇထႅင်ႈၸိူင်ႉႁိုဝ် ယွၼ်ႉပိူဝ်ႈဝႃႈႁဵတ်းၵၢၼ်တီႈၼႆႈမႃးၵေႃႈ ႁိုင်ၼႃႇယဝ်ႉၼႃႇၼေႃႈ။ မၢင်ၵေႃႉၼႆႉႁဵတ်းမႃး ၶၢဝ်းတၢင်း 20 30 ပီ ႁဵတ်းၼႆၼေႃႈ။ မၢင်ၵေႃႉၵေႃႈ သမ်ႉပေႃးဢမ်ႇႁူႉဝႃႈတေလႆႈၵႂႃႇတႄႇႁဵတ်းၵၢၼ်မႂ်ႇတီႈလႂ်ၸိူင်ႉႁိုဝ်ယဝ်ႉၼႆ ဢွၼ်ၵၼ်ၼၵ်းၸႂ်ဝႆႉယူႇၼႆဢေႃႈ။ ဢိင်ၼိူဝ်ႁူင်းၵၢၼ်ႁူင်းငၢၼ်းတီႈၼႆႈၼႆႉ ပိုၼ်ၽၢဝ်ႇပူတ်းဢွၵ်ႇၽူႈႁပ်ႉၵၢၼ်ႁဵတ်းၼႆႁေလႄႈ ႁဵတ်းႁႂ်ႈၵူၼ်းတီႈဢၼ်ႁဵတ်းၵၢၼ်ဝႆႉယူႇ ႁူင်းၵၢၼ်ႁူင်းငၢၼ်းတၢင်ႇတီႈတၢင်ႇတၢင်းၵေႃႈ ပဵၼ်လွင်ႈမႆႈဢူၵ်းမႆႈၸႂ်ယူႇၼၼ်ႉၼႃႇၼေႃႈ။ ၶဝ်ၵေႃႈဝူၼ်ႉဝႃႈ ႁူင်းၵၢၼ်ႁူင်းငၢၼ်းတီႈၼၼ်ႈတီႈၼႆႈၵေႃႈ တေၺႃးထႅင်ႈဢဝ်ယူႇ ပိူၼ်ႈတေပူတ်းဢွၵ်ႇၽူႈႁပ်ႉၵၢၼ်ဢဝ်ယူႇ ႁဵတ်းၼႆၼေႃႈ။ ၵေႃႈဢွၼ်ၵၼ်ဢုပ်ႇဢူဝ်းၵၼ်ႁေ မႆႈၸႂ်ဝႆႉယူႇ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ ဢွၵ်ႇဝႆႉၶႃႈ။ ပီႈၼွင်ႉႁဝ်းထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်တိုၼ်ႇၸိူင်ႉႁိုဝ်ၽွင်ႈ ၵေႃႈပဵၼ်ၸႂ်ဢမ်ႇလီၸွမ်းၶႃႈၼႃႇ။ ၸိူင်ႉၼင်ႇဝႃႈၶႃႈၼေႃႈ ၼႆႉမၼ်းၼႄဝႃႈ ငဝ်းလၢႆးလွင်ႈၵၢၼ်လွင်ႈငၢၼ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼႃႇ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၼေႃႈ တီႈၵဵင်းမႂ်ႇၶႃႈ။ မႃးတီႈၵဵင်းမႂ်ႇၶႃႈ ၵမ်းၼႆႉၼႃႇ။ ၶႅပ်းႁၢင်ႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈလႆႈႁၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ၽူႈမီးပုၼ်ႈၽွၼ်း လဝၵ တေႃးမေႃးၶႃႈ လႆႈလူင်းပိုၼ်ႉတီႈၶဝ်ႈၵူတ်ႇထတ်းတီႈ ၶဝ်ႁွင်ႉဝႃႈ သႅင်ႇတီႈၼိုင်ႈ ဢၼ်မီးဝႆႉတီႈၼႂ်းၵၢတ်ႇ တီႈၸႄႈဝဵင်းသၼ်သၢႆးၶႃႈ တီႉၺွပ်းၵုမ်းတူဝ် ၼၢႆးၸၢင်ႈလႄႈ ႁႅင်းၵၢၼ်ၼႆဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 10 ပီ 2025 ၼႆႉ လဝၵ တေႃးမေႃး လႆႈၶဝ်ႈထတ်း သႅင်ႇတီႈၼိုင်ႈ ဢၼ်မီးဝႆႉတီႈၼႂ်းၵၢတ်ႇ ႁိမ်းႁွမ်းဢိူင်ႇပႃႇၽႆႇ ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းမိူင်းဝႃႈ မီးလွင်ႈလၵ်ႉလွမ်ၸၢင်ႈႁႅင်းၵၢၼ်မႃးႁဵတ်းၵၢၼ် လူၺ်ႈဢမ်ႇၸွမ်းမၢႆမီႈၼႆဢေႃႈ။ ၽိူဝ်ႇဝႃႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်ႁႅင်းၵၢၼ်တႄႉ ပဵၼ်ၵူၼ်းၶႅမ်ႇပူဝ်းတီးယႃး ၼိုင်ႈၵေႃႉၶႃႈ။ ၼႂ်းတူဝ်တၢမ်ႇတၢင်းၽိတ်းတီႈဝႃႈ ၸိုဝ်ႈပေႃႈလဵင်ႉၼၢႆးၸၢင်ႈ လႄႈ တီႈႁဵတ်းၵၢၼ်ၼႂ်းဝႂ် လႄႈ တီႈဢၼ်ႁဵတ်းၵၢၼ်ၼၼ်ႉ ဢမ်ႇၸႂ်ႈတီႈလဵဝ်ၵၼ်ၼႆၶႃႈဢေႃႈ။ ပေႃးယဝ်ႉၵေႃႈ တၢင်းၽိတ်းထႅင်ႈဢၼ်ၼိုင်ႈသမ်ႉ ပဵၼ်ႁႅင်းၵၢၼ်ႁဵတ်းၵၢၼ် ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆၶႃႈၼႃႇ။ ပေႃးတူၺ်းၵၢၼ်ႁဵတ်းတႄႉၵေႃႈ လႅပ်ႈတေပဵၼ်ၵၢၼ်ၶၢႆတၢင်းၵိၼ်ၼေႃႈ ပီႈၼွင်ႉၶႃႈ။ ပေႃးယဝ်ႉၵေႃႈ ဢဝ်တၢင်းၽိတ်းပႃးၼၢႆးၸၢင်ႈၶႃႈၼေႃႈ ပေႃႈလဵင်ႉၼၢႆးၸၢင်ႈၼိုင်ႈၵေႃႉၼႆၶႃႈ ၼႂ်းတူဝ်တၢမ်ႇတၢင်းၽိတ်းတီႈဝႃႈ ၸၢင်ႈႁႅင်းၵၢၼ်လူၺ်ႈဢမ်ႇၸွမ်းမၢႆမီႈ ပေႃးယဝ်ႉၵေႃႈ ပၼ်ႁႅင်းၵၢၼ်ႁဵတ်းၵၢၼ်ဢၼ်ဢမ်ႇမီးသုၼ်ႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ တင်းၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈထၢမ်ၶႃႈၼေႃႈ။ ႁႅင်းၵၢၼ်ၶႅမ်ႇပူဝ်းတီးယႃးၼၼ်ႉ ၶဝ်ၼႆႉၵေႃႈ ယွမ်းႁပ်ႉဝႃႈ မွၼ်ႇတၢင်းၼႆႉ ၶဝ်ၼႆႉၵေႃႈ မီးဝတ်း ၶဝ်ၼႆႉၵေႃႈ ပဵၼ်ၵူၼ်းတီႈမီးဝတ်းမီးဝႂ် ယဝ်ႉၵေႃႈ ယူႇၸွမ်းပေႃႈလဵင်ႉၼၢႆးၸၢင်ႈထႅင်ႈၵေႃႉၼိုင်ႈ ႁဵတ်းၼႆ ၶဝ်ၼႆႉၵေႃႈ လႆႈယွၼ်းဢွၵ်ႇၵၢၼ်တီႈၵဝ်ႇသေ မႃးႁဵတ်းၵၢၼ်တီႈၼႆႈၼႆႉ ႁိုင် 1 ပီယဝ်ႉ လႆႈႁပ်ႉၵႃႈၸၢင်ႈ ၼိုင်ႈဝၼ်းလႂ်ၼႆႉ 300 ဝၢတ်ႇ ႁဵတ်းၼႆၼေႃႈ။ ၽူႈမီးပုၼ်ႈၽွၼ်းၼႆႉၵေႃႈ လႆႈဢဝ်တူဝ် သူင်ႇၵႂႃႇတီႈႁူင်းပလိၵ်ႈသေၵေႃႈ တေၶပ်းၶိုင်ၵႂႃႇၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ႁဵတ်းၼႆၶႃႈ။ လိူဝ်သေၼၼ်ႉၵေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယင်းပွင်ႇလႅင်းထိုင်ၵူၼ်းဝၢၼ်ႈၵူၼ်းမိူင်းဝႃႈ သင်ဝႃႈႁူပ်ႉထူပ်းႁၼ် လွင်ႈႁဵတ်းဢမ်ႇၸွမ်းမၢႆမီႈၼႆၵေႃႈ ႁႂ်ႈတိူင်ႇလၢတ်ႈလႆႈယူႇတႃႇသေႇၼႆၶႃႈဝႃႈ။ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းထႅင်ႈၶၢဝ်ႇဢၼ်ၼိုင်ႈၶႃႈ။ ၼႆႉၵေႃႈပဵၼ်တီႈၵဵင်းမႂ်ႇၶႃႈဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 10 ပီ 2025 ၼႆႉ လဝၵ ตม. ၵဵင်းမႂ်ႇ လႆႈႁူမ်ႈၵၼ်တင်းၾၢႆႇၸတ်းႁႃၵၢၼ်ငၢၼ်းတီႈၵဵင်းမႂ်ႇ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းတီႈဢိူင်ႇမႄႈႁႄႉၶႃႈၼေႃႈ။ သဵင်ထႆးတႄႉ လႆႈဢွၵ်ႇသဵင်ဝႃႈ မႄႈႁႄႉၼႆၼေႃႈ ၸႄႈဝဵင်း မိူင်းၸႄႈတွၼ်ႈၵဵင်းမႂ်ႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းလၵ်ႉလွမ်ၸၢင်ႈႁႅင်းၵၢၼ်မႃးႁဵတ်းၵၢၼ်လူၺ်ႈဢမ်ႇၸွမ်းမၢႆမီႈၼႆၶႃႈ။ ၽိူဝ်ႇဝႃႈလူင်းပိုၼ်ႉတီႈၵႂႃႇၵူတ်ႇထတ်းၼႆၵေႃႈ လႆႈႁူပ်ႉထူပ်းႁၼ်ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၼိုင်ႈၵေႃႉၶႃႈ ၺႃးတၢင်းၽိတ်းၼႂ်းတူဝ်တၢမ်ႇတီႈဝႃႈ ပဵၼ်ႁႅင်းၵၢၼ်ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ တီႉၺွပ်းၵုမ်းတူဝ် ဢၼ်ပဵၼ်ၼၢႆးၸၢင်ႈၶႃႈ ၼႂ်းတူဝ်တၢမ်ႇတၢင်းၽိတ်းတီႈဝႃႈ ႁႂ်ႈႁႅင်းၵၢၼ်ႁဵတ်းၵၢၼ် ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း ႁဵတ်းၼႆၶႃႈ။ ဢၼ်ပဵၼ်ႁႅင်းၵၢၼ်ၼၼ်ႉၵေႃႈ လၢတ်ႈဝႃႈမီးဝႂ်ၶႂၢင်ႉႁဵတ်းၵၢၼ်ယူႇ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ လႆႈဢွၵ်ႇၵၢၼ်တီႈၵဝ်ႇႁႅဝ်ၵေႃႈ မႃးႁဵတ်းၵၢၼ်တီႈမႂ်ႇၼႆႉ ဢေႃႈ မႃးႁဵတ်းၵၢၼ်ၼႆႉ ပဵၼ်ၵူၼ်းႁဵတ်းၼဵပ်ႉတိၼ်ၼဵပ်ႉမိုဝ်း ၸိူင်ႉၼႆၶႃႈၼႃႇ။ ၵူႈၵေႃႉ ၶၢဝ်းတၢင်းႁိုင် 2 လိူၼ်ၼႆၶႃႈ လႆႈႁပ်ႉၵႃႈၸၢင်ႈ ၼိုင်ႈလိူၼ်လႂ်ၼႆႉ 14,000 ဝၢတ်ႇ ဝႃႈၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈမိူင်းၵဵင်းမႂ်ႇ ပိူဝ်ႈတႃႇတေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉၼႆဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢဝ်မႃးတီႈ ႁွင်ႈၵၢၼ်ၽဵၵ်ႉၶွင် လဝၵ ၵဵင်းမႂ်ႇ တၢင်ႇဝႆႉၵမ်းသိုဝ်ႈၼႆၶႃႈ။ ဢေႃႈၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးဝႃႈႁဝ်းမႃးႁပ်ႉထွမ်ႇတူၺ်းၶၢဝ်ႇၼႆႉ ႁဝ်းၶႃႈတေႁၼ်လႆႈဝႃႈ ဝၢႆးသေလႆႈႁပ်ႉတိူင်ႇလၢတ်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈႁပ်ႉႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။